ဝၼ်းလိူၼ်ပူၼ်ႉပီ လွမ်မွင်းၵေႃႈပွင်ႇၸႂ်ယိင်း လွမ်မွင်းၵေႃႈႁၵ်ႉဢၼ်မေႃႁၵ်ႉၵိုမ်း မီးၵေႃႈမႃးပၼ် ယူႇဢိုမ်ပၼ်လွင်ႈသိုဝ်ႈၵေႃႈ ဢမ်ႇယိုၼ်းယၢဝ်းလႆႈမိူၼ်ဢၼ်ႁဝ်းၾၼ်။ ၵိုတ်းလွင်ႈတိူဝ်ႉၸႂ် လိူတ်ႈမႆႈႁုပ်ႈႁူဝ်ၸႂ်ယိင်း ထႅမ်ႁႅင်းႁႂ်ႈႁတ်းၶႅၼ်ႇလိူဝ်မိူဝ်ႈဝႃး။ ဢၼ်ဢဝ်လွင်ႈဢၼ်ပူၼ်ႉၵႂႃႇၸိူဝ်းလႆႈၸဵပ်းၼၼ်ႉ မႃးပဵၼ်တွၼ်ႈသွၼ် တေဢဝ်ပိုၼ်းဢဝ်မၵ်ႉဢၼ်ယၢမ်ႈသိုဝ်ႈၸွမ်းၼၼ်ႉ မႃးပဵၼ်ႁႅင်းၸႂ် ပွင်ႇၸႂ်ယွၼ်ႉသင်ႁႃထိုင်လႆႈ ယၢၼ်ႁူမ်ႈႁၵ်ႉၵၼ် ယိင်ႈႁိုဝ်ၼႄၽႂ် ဢမ်ႇၼႄလွင်ႈၸဵပ်းလႄႈတၢင်းဢူၼ်ႈဢွၼ်ႇယဝ်ႉ တေၵဵပ်းသိမ်းဝႆႉလႆႈ။ ပႅင်း မိူဝ်ႈၽုၵ်ႈမႃး ႁဝ်းၵႂႃႇႁဵၼ်းၼႂ်းဝဵင်းဢဝ်ၼႄႇ။ ႁႃး ပေႃးၼၼ် ႁဝ်းတေဢမ်ႇလႆႈလဵၼ်ႈၵေႃႉၵၼ်ယဝ်ႉၼေႃႈ။ ဢိူဝ်ႈၼႃႇ ပေႃးႁဝ်းၵႂႃႇႁဵၼ်းမႃးယဝ်ႉ ၵႂႃႇမႃးလဵၼ်ႈၵေႃႉၵၼ်ၶိုၼ်း။ ဢိူဝ်ႈ တူင်ႇၸႂ်ပႅင်းႁႃႉၼၼ်ႉ။ ဢေႃႈ လၢဝ်လႅင်းႁႃႉ ၵႂႃႇႁဵၼ်းပွၵ်ႈၶိုၼ်းမႃးႁႃႉတဝ်ႈ။ ၸႂ်ႈဝႃႈ ႁဝ်းမႃးလႄႇတီႈႁိူၼ်းၼႃႇ။ ၵမ်းႁဝ်းတေမိူဝ်းဝႆႉထူင်ၶူဝ်းႁဝ်းၵွၼ်ႇ ၵမ်းၵွႆႈမႃးလႄႇသူ။ ဢေႃႈ ဢူဝ်ႇၶေႇ။ ပႅင်း တႃႇတေၵႂႃႇသူၼ်မိူဝ်ႈၽုၵ်ႈၼႆႉတႄႉ ၵႅင်ၽၵ်းၵၢတ်ႇၵူၺ်းၼေႃႈလုၵ်ႈၼေႃႈ။ ဢေႃႈ ယဝ်ႉၵေႃႈႁဵတ်း ၼမ်ႉၽိတ်ႉၶိင်ႁေၼေႃႈ။ ဢေႃႈ ဢိူဝ်ႈ မႄႈတိုၵ်ႉပူၼ်ႉၼႆႉၼႆႉ ဝႃႈတေႁဵတ်းၽၵ်းၵၢတ်ႇၸေႃးႁႃႉ ၽၵ်းၵၢတ်ႇၵႅင်ႁႃႉၼႆၼႃႇ။ ပႅင်း ပႅင်း ၸွင်ႇယူႇႁိူၼ်းၼႃႇ။ ဢေႃႈ မီးဢေႃႈ ၸၢႆးလၢဝ်လႅင်း ၶိုၼ်ႈမႃးၼိူဝ်ႁိူၼ်းၵွၼ်ႇလႄႈ။ ပႃႈႁဝ်းယူႇလီၶႃႈၼေႃႈ။ ဢိူဝ်ႈ လီလီႁၢႆႉႁၢႆႉဢႃႈ ပေႃးဢသၢၵ်ႈၼမ်မႃးၵေႃႈ ပႃႈယူႇလီၵေႃႈ ယုပ်ႈယွမ်းဢႃႈ ၸႂ်ႈဢႃႈ။ လႆႈမႃးလႄႇဢဵတ်းပႅင်းၵၼ်ၼႄႇ။ ၸႂ်ႈဢေႃႈ။ ဢေႃႈ ၵိၼ်ၶဝ်ႈမႃးယဝ်ႉႁႃႉ။ ဢေႃႈ တိုၵ်ႉၵိၼ်မႃးမိူဝ်ႈၵႆႈၼႆႉႁႃႉ။ ဢိူဝ်ႈ ၼႆႉ ပႃႈၵေႃႈ ႁၢင်ႈႁႅၼ်းဝႆႉတႃႇၽၵ်း တီႈၵႂႃႇသူၼ်မိူဝ်ႈၽုၵ်ႈၵွၼ်ႇၼႃႇ။ ဢေႃႈ။ တေယဝ်ႉဝႃႈၵေႃႈလႆႈ ႁဵတ်းတႄႉသႂ်ႇၼႆႉ။ ဢေႃႈ။ ၸၢႆး လုၵ်ႉတၢင်းလႂ်မႃးလႃႇ မိူဝ်ႈၵႆႈ။ ဢေႃႈ တီႈလုၵ်ႉတီႈႁိူၼ်းမႃးၼႆႉဢေႃႈ။ ဢေႃႈ ဢိူဝ်ႈ ပေႃးၼၼ်ၵေႃႈ ဢုပ်ႇၵၼ်လႄႈၼႃႇ။ ဢိူဝ်ႈ။ ဝၼ်းၼႆႉၵေႃႈ ဢဝ်ၼမ်ႉမႃးပၼ်သူၵွၼ်ႇၼႃႇ။ ဢေႃႈ။ ၼေႃႈ ၵိၼ်ၼမ်ႉၵွၼ်ႇၼႃႇ။ ၸႂ်ႈမၼ်း ပႅင်းႁၼ်ႁိုဝ် ႁၢင်ႈလီမႃးၵႄႈလႃႇ။ ႁၢင်ႈလီၵေႃႈ ဢမ်ႇပဵင်းသၢဝ်ၼႂ်းဝဵင်း ဢၼ်သူယၢမ်ႈႁၼ်မႃးလေႃႇ။ သၢဝ်ၼႂ်းဝဵင်း ႁၢင်ႈလီၶႃႈၼႆႉၵေႃႈ ဢမ်ႇပဵင်းပႅင်းလေႃႇ။ ၸွင်ႇ ၸွင်ႇ။ ပႅင်းၸွင်ႇပႃးမီးၸူႉႁႃႉ။ ႁိုဝ်မီးလႃႇ ၵူၼ်းၼႂ်းသဝ်ၼႂ်းဝၢၼ်ႈၸိူင်ႉႁဝ်း ၵႂႃႇႁႆႈၵႂႃႇသူၼ် ယူႇႁိူၼ်းၵူၺ်း မိူၼ်သူလေႃႇ။ သူလူးမီးယဝ်ႉႁႃႉ။ ၼွင်ႉၸူၼ်းၼႆႉ ႁဝ်းဢမ်ႇပႆႇဝူၼ်ႉၵွၼ်ႇၼႆႉ တင်းဝၼ်းတင်းဝၼ်းၵုမ်ႇႁဵၼ်းၵူၺ်း။ ၵူၺ်းၼႃႇ မိူဝ်ႈႁဝ်းႁၼ်ပႅင်းၼႆႉ ႁူဝ်ၸႂ်ႁဝ်းသၼ်ႇၼႆႉ ယင်းပႆႇႁၢႆၼႆႉ ဢမ်ႇႁူႉဝႃႈၼႆႉႁႃႉ တၢင်းႁၵ်ႉၼႆႉ။ လၢတ်ႈလီလၢတ်ႈၵူၺ်းယဝ်ႉ ဢမ်ႇၸႂ်ႈတႄႉယဝ်ႉ။ ပေႃးပႅင်းပႆႇမီးၸူၼ်းၼႆႉ ၸွင်ႇႁဝ်းယွၼ်းဢုပ်ႇလႆႈဢႃႈ။ သူတေပဵၼ်ဢုပ်ႇသၢဝ်ဝၢၼ်ႈၼွၵ်ႈၸိူင်ႉႁဝ်းလႆႈတႄႉယူႇႁႃႉ၊ သၢဝ်ၼႂ်းဝဵင်းၼမ်ပေႃးထၼ်ၼၼ်ႉ။ သၢဝ်ၼႂ်းဝဵင်းၼမ်ၵေႃႈ ဢမ်ႇၵိုတ်းပႅင်းလေႃႇ။ ႁဝ်းၵူဝ်သူလႅၼ်ႁဝ်းဝႆႉဢႃႈ။ လွင်ႈလႅၼ်ၼႆႉ ႁဝ်းဢမ်ႇႁဵတ်း၊ လွင်ႈလႅၼ်ၼႆႉ ဝႆႉပၼ်လႅၼ်ႁႆႈလႅၼ်ၼႃးဝႆႉဢႃႈ။ ပေႃးယဝ်ႉ ပေႃးယဝ်ႉဝႃႈ မေႃလၢတ်ႈၼႃႇ လဝ်ႈလႅင်းၼႃႇ။ မိူဝ်းလႄႈယဝ်ႉ ႁဝ်းတေၵႂႃႇၸွႆႈမႄႈႁဝ်းၼႂ်းသွင်ၾႆးၼႆႉ၊ မႄႈႁဝ်းႁဵတ်းသင်ဝႆႉၵေႃႈဢမ်ႇႁူႉ၊ မႃးႁဝ်းၵႂႃႇသူင်ႇသူ။ ပေႃးၼၼ် ၵွႆႈမႃးလႄႇထႅင်ႈသူၼႃႇ။ တေမိူဝ်းၼႃႇ။ ဢိူဝ်ႈ မိူဝ်းလႆႈလႆႈၼႃႇ။ ပေႃးၼၼ် ၵွႆႈမႃးလႄႇထႅင်ႈ။ တၢင်းၼင်ႈႁႅင်းၼၼ်ႉ။ ဢေႃႈ ႁဝ်းလဵၼ်ႈၾူၼ်းဝႆႉၵူၺ်း။ ဢေႃႈ မႃးလႄႇႁဝ်းႁႃႉ။ ၸႂ်ႈဢႃႈ။ ပႅင်း မိူဝ်ႈၵႆႈႁဝ်းႁၼ်မႄႈၸွမ်းတၢင်းၼႆႉ။ ၸဝ်ႈဝႃႈ မႄႈႁဝ်းၵႂႃႇၸွႆႈမႃႇသၢဝ်ႁူဝ်ဝၢၼ်ႈၼၼ်ႉၼႆႉ။ ဢေႃႈ ဢိူဝ်ႈ တႄႉဝႃႈ မိူဝ်ႈၼႆႉၵေႃႈ မႄႈႁဝ်းၵေႃႈဝႃႈ မီးမႃႇသၢဝ်ႁူဝ်ဝၢၼ်ႈၼႆႉ။ ဢေႃႈ ႁဝ်းမီးၶူဝ်းတွၼ်ႈတႃႇပၼ်သူၼႆႉ ပႂ်ႉၵမ်းၼႃႈ ႁဝ်းတေၵႂႃႇဢဝ်မႃး။ ဢေႃႈ။ ႁိုဝ် သူၶဝ်ႈမႃးႁဵတ်းသင်လႃႇ၊ ႁဝ်းဢမ်ႇပႂ်ႉတၢင်းၼွင်ႉ၊ ႁဝ်းတေဢဝ်ၵႂႃႇပၼ်ၵႃႈ။ ဢမ်ႇႁူႉဝႃႈ သူတေပၼ်ယၢင်ႇၼႆ ႁဝ်းၵေႃႈမႃးတဵၵ်းဝႆႉ။ ၼႆႉပဵၼ်ၶူဝ်းတွၼ်ႈ ဢၼ်ႁဝ်းႁဵတ်းဝႆႉပၼ်သူ ပဵၼ်ႁုၼ်ႇႁၢင်ႈ တၼ်းတႃႇသူၵႂႃႇလႂ်ၵေႃႈ ႁႂ်ႈပေႃးပႃးၵႂႃႇၸွမ်း ႁႂ်ႈပေႃးၶုၵ်းၸႂ်လႆႈႁဝ်း။ ဢၼ်ၼႆႉ ႁၵ်ႉပၼ်သူယဝ်ႉဢႃႈ။ ၸွမ်းမၼ်းဢႃႈ။ ပႅင်း ယွၼ်းထၢမ်သူဢိတ်းၼိုင်ႈ။ သင်လႃႇ။ ႁဝ်းပဵၼ်ၸူႉၵၼ်ၵေႃႈ မႃးႁိုင်ၼႃႇ၊ သူဢမ်ႇပႆႇယုမ်ႇၸႂ်ႁဝ်းဢႃႈ။ ယုမ်ႇဢိူဝ်ႈ၊ ယဝ်ႉၵေႃႈ ၸူမ်းဢဝ်တီႈဢၼ်ႁၵ်ႉႁဝ်းမႃးလႄႈ ပၼ်ၶၢဝ်းယၢမ်းႁဝ်းမႃး။ သူလူးၸွင်ႇႁၵ်ႉႁဝ်းဢႃႈ။ ႁၵ်ႉဢိူဝ်ႈ၊ ပဵၼ်သင်လႄႈ တေဢမ်ႇလႆႈႁၵ်ႉလႃႇ။ ပေႃးသူႁၵ်ႉႁဝ်းၼႆ ၸွင်ႇၼႄသၢၵ်ႈသေႇလႆႈႁႃႉ။ သၢၵ်ႈသေႇၸိူင်ႉႁိုဝ်လႃႇ။ ပေႃးသူႁၵ်ႉႁဝ်းၼႆ ၸွင်ႇပၼ်တင်းတူဝ်လႄႈ တင်းႁူဝ်ၸႂ်လႆႈႁႃႉ။ ႁူဝ်ၸႂ်ႁဝ်းတႄႉ ႁဝ်းပေႃးပၼ်သူယဝ်ႉမူတ်းယဝ်ႉၼႃႇ၊ ၵူၺ်းၵႃႈဝႃႈ တူဝ်တႄႉၵေႃႈ ပေႃးႁဝ်းတႄႇၼႃႈႁိူၼ်းယဝ်ႉ ႁဝ်းၸင်ႇၶႂ်ႈပၼ်ဢိူဝ်ႈ။ ဢမ်ႇပဵၼ်သင် ႁဝ်းပေႃးတေတႄႇၼႃႈႁိူၼ်းၸွမ်းၵၼ်ၼေႃႈ။ ၵူၺ်းၵႃႈဝႃႈ ၵမ်းႁဝ်းၵူဝ်မႄႈႁဝ်းမႃးႁၼ် ယဝ်ႉၵေႃႈ ပေႃးႁဝ်းၸပ်းတွင်ႉမႃးလူး။ ဢမ်ႇပဵၼ်သင်ၼေႃႈ၊ ႁဝ်းၵေႃႈတေဢဝ်ပုၼ်ႈၽွၼ်းဝႆႉ။ မိူဝ်ႈၼႆႉၵိၼ်ယၢင်ႇလီဝႃႈ။ ၵႃႈႁဝ်းၵႂႃႇၵိၼ်ၶဝ်ႈသွႆးၼၢႆးၼုမ်ႇလီ။ ဢမ်ႇလႆႈၵိၼ်ႁိုဝ် ႁဝ်းၵႂႃႇလႄႇပႃးၼေႃႈ၊ ၵႂႃႇၵိၼ်ၶဝ်ႈသွႆးၼၢႆးၼုမ်ႇၼေႃႈ။ ၵႂႃႇ။ ပဵၼ်ႁိုဝ်ၽွင်ႈၼၢႆးၼုမ်ႇ။ ႁဵတ်းသင်မိူဝ်ႈၼႆႉ ပဵၼ်မႃးလႃႈၶႃႈၼႃႇ။ ၶႂ်ႈၵိၼ်ၶဝ်ႈသွႆး မိူဝ်ႈၼႆႉ။ ဢဝ်မိူၼ်ၵဝ်ႇၵၼ်ၼေႃႈ။ မိူၼ်ၵဝ်ႇ မိူၼ်ၵဝ်ႇ။ မိူၼ်ၵဝ်ႇ ဢူဝ်ႇၶေႇ။ ဢဝ်ၽဵတ်းဢိတ်းၼႃႇ။ ႁဵတ်းပၼ်။ မိူဝ်ႈၼႆႉ ႁဝ်းလူဝ်ႇၵႂႃႇပၢင်သွမ်း ၸွင်ႇၼၢႆးတေၵႂႃႇ တေဝူၼ်ႉမွၵ်ႇႁိူၼ်းႁူင်ႇၼၼ်ႉ ပၢင်သွမ်းၼၢႆးသူၺ်ႇတၢႆၼၼ်ႉ။ ဢေႃႈ တီႈပွၵ်ႉသွင်ၼၼ်ႉ။ ဝၼ်းၼၼ်ႉၼႃႇ ၵေႃႉၼၼ်ႉၵေႃႈ ၵႂႃႇၸွမ်းၵၼ်ၼႆႉ။ ၵႂႃႇၸွမ်းၵၼ်ၵေႃႈလႆႈ။ ၵိၼ်ၶဝ်ႈသွႆးၼႆႉ ယဝ်ႉၵႂႃႇ ၼေႃႈ။ ၸွင်ႇပႆလႆႈၵႂႃႇ။ ပိူၼ်ႈတေပူၼ်ႉမိူဝ်ႈလႂ်ၵေႃႈ ဢမ်ႇႁူႉၼႃႇ၊ ႁဝ်းတေၵႂႃႇၸွႆႈပိူၼ်ႈဢိတ်းၼႆၵႃႈ။ ဢေႃႈ ဢေႃႈ ဢေႃႈ။ ပေႃးပဵၼ်ၼုမ်ႇၵႂႃႇၸွမ်းၵေႃႈၼႃႇ၊ ၸွမ်းႁဝ်းၵႂႃႇၵမ်းၼႃႇ။ ၼၼ်ႉၼႃႇ။ ဢူဝ်ႈ ၶၢႆယဝ်ႉမူတ်းၵေႃႈ ၵႂႃႇၸွမ်းၼၼ်ႉၼႃႇ။ တွင်းမႆႉဢႃႈၼႃႇ ႁဵတ်းတႄႉ။ တွင်းမႆႉဢႃႈ။ ဢဝ်မႃး ဢဝ်မႃး ဢဝ်မႃး။ ဢူဝ်ႈ မိူဝ်ႈၼႆႉ ဢူဝ်ႈ တွင်းမႆႉၼႃႇ ဝၼ်းၼႆႉ။ ဢဝ်ၼႆႉ ဢဝ်ၼႆႉ။ မိူဝ်ႈၼႆႉ တႄႉ ၶႂ်ႈမႆႈဝႆႉၼႃႇ။ မႆႈတိတ်းၼေႃႈ။ ၾူၼ်ၵေႃႈဢမ်ႇတူၵ်းလႄႈ။ ယဝ်ႉၵေႃႈ ပေႃးတေဢၼ် ပေႃးထႅင်ႈပွင် ပေႃးသင်ႇၼႆ မိူဝ်ႈသင်ႇပဵၼ် မိူဝ်ႈလဵဝ်ၼႆႉ ပိူၼ်ႈလုၵ်ႈဢွၼ်ႇႁဝ်းၸိုၵ်းၼၼ်ႉၼႃႇ သႂ်ႇသပႄႇသျႄႇၼႆ ၶဝ်သႂ်ႇၶိူင်ႈ သႂ်ႇၶႆႇႁေ ၶႆႇတၢဝ်းႁေ ႁဵတ်းၼၼ်ၼၼ်ႉၼႃႇ။ ၶွင်ၼၢႆးၶဝ်မႃးယၢမ်ႈၵိၼ်မိူၼ်ၵဝ်ႇၼႆၵေႃႈ သႂ်ႇမိူၼ်ၵဝ်ႇဝႆႉ သႂ်ႇၼိူဝ်ႉ သႂ်ႇၵွၵ်ႇႁေ ၵႄႈၼၼ်ႉ ဝၢၼ်မိူဝ်ႈမၼ်းၼႃႇ။ ဝၢၼ်တႄႉဝၢၼ်ၼႃႇ ၽဵတ်းၼႃႇမေႃႈ။ ႁဝ်းတႄႉမႅၼ်ႈၼႃႇဝႃႈ တႄႉဝႃႈ ႁဝ်းၶႂ်ႈၵိၼ်တူၺ်း သပႄႇသျႄႇဝၢင်းၼႆႉ။ ၵမ်းလင်ၶႂ်ႈႁဵတ်းပၼ် သပႄႇသျႄႇၼၼ်ႉ။ ပဵၼ်ပၵ်းၶႆႇဢမ်ႇၸႂ်ႈ။ ၸႂ်ႈယဝ်ႉ။ ၼႆႉ ၼႆႉ တူၺ်းလူး ၼွင်ႉပႅင်းဢႃႈ မိူၼ်မၢၼ်ႈဝႆႉၼၼ်ႉ။ သုၼ်ႇဝၢၼ်ႈၼၼ်ႉၼႃႇ။ တႄႉမၼ်းမီးၸူႉၵေႃႈၼႃႇ။ ၼၼ်ႉၵေႃႈ မႃးလုၵ်ႈလၢႆဝႆႉၼႃႇမႃႇ။ ၼၼ်ႉၼႃႇဝႃႈ တူၺ်းတႄႉ မၼ်းဢမ်ႇယၢမ်ႈတူၺ်းၽႂ်ပေႃႈ။ တူၺ်းလေႃႇဢႅဝ်ၼၼ်ႉ ပေႃးသိုဝ်ႈလိုၵ်ႉလိုၵ်ႉလူင်ဝႆႉၼႆ မိူၼ်ၵူၼ်းမၢၼ်ႈတႄႉ။ မိူဝ်ႈဢၢႆႈလဝ်ႇလႅင်း လုၵ်ႈပႃႈၶမ်းလီၶဝ် မႃးလႄႇဝၢၼ်ႈၼၼ်ႉၼႃႇ။ မၼ်းတႄႉ မိူဝ်ႈလႄႇၼွင်ႉပႅင်းဢၼ်ၼၼ်ႉ ႁႃးတၢင်ႇတႄႉမႃးၼၼ်ႉၼႃႇ။ ပေႃးမိူဝ်ႈၼၼ်ႉတႄႉ ႁဝ်းလူဝ်ႇမိူဝ်းဝတ်ႉ ၵူႈၵႃႉမူႇၵီႇ။ ၸႂ်ႈလဵဝ်ဢႃႈ။ ပေႃးမိူဝ်ႈၼၼ်ႉ ၵမ်းတိုၵ်ႉၶိုၵ်ႉဝတ်ႉၶိုၵ်ႉၼႃႈႁဝ်းမႃးၵႂႃႇၼႃႇ။ ၸႂ်ႈဢႃႈ ၸႂ်ႈဢႃႈ။ ပေႃးမိူဝ်ႈၼၼ်ႉတႄႉ ပႅင်း ပႅင်း ဢေႇ ပႅင်း မႃးၼႆႉလူးလူး။ ပႅင်း ဢေႇ ပႅင်းဢေႇ။ ဢေႃႈၶႃႈ မႄႈ။ ႁဵတ်းသင်ၶႃႈ၊ မီးလွင်ႈသင်။ မႄႈလႆႈယိၼ်းမႃး ၵူၼ်းၼႂ်းဝၢၼ်ႈၼႂ်းၼႃးၼႆႉ ပိူၼ်ႈလၢတ်ႈထိုင်ၸိုဝ်ႈလုၵ်ႈပေႃးပၼ်ႇသဵင်ဝႃႈ လုၵ်ႈၸပ်းတွင်ႉၼႆႁႃႉ၊ ၸွင်ႇၸႂ်ႈႁႃႉၼႆ။ ဢေႃႈ လုၵ်ႈၵေႃႈဢမ်ႇႁူႉမႄႈ၊ ၵူၺ်းၵႃႈ မိူၼ်လုၵ်ႈ တွင်ႉလုၵ်ႈယႂ်ႇမႃး ၵူႈမုၼ်းၵူႈဝၼ်း ၵူၺ်းၵႃႈ လုၵ်ႈၵေႃႈဢမ်ႇႁူႉ လုၵ်ႈၸပ်းဢမ်ႇၸပ်းတွင်ႉ။ လုၵ်ႈႁဝ်းဢမ်ႇမီးၸူႉမီးၸူဝ်း ဢမ်ႇၸႂ်ႈႁႃႉ၊ လုၵ်ႈလႆႈၵႂႃႇၼွၼ်းၸွမ်းၽႂ်မႃးလႃႇ။ ဢေႃႈ လုၵ်ႈယၢမ်ႈၼွၼ်းၸွမ်းလဝ်ႇလႅင်းပွၵ်ႈၼိုင်ႈဢေႃႈ၊ မိူဝ်ႈပူၼ်ႉမႃး 4 လိူၼ်ၼၼ်ႉ။ ႁူဝ်လိူၼ်လုၵ်ႈလူး၊ ဢမ်ႇမႃးလၢႆလိူၼ်ယဝ်ႉ။ ဢေႃႈ ဢမ်ႇမႃး မွၵ်ႈ 3 လိူၼ်ပၢႆၸိူဝ်းၼႆႉဢေႃႈမႄႈ။ ၸွင်ႇလုၵ်ႈႁဝ်းလႆႈလၢတ်ႈၼႄမၼ်းၼႄ လွင်ႈတၢင်းၸိူင်ႉၼႆၼႆ။ ဢေႃႈ လုၵ်ႈသူင်ႇၶေႃႈၵႂၢမ်းႁႃမၼ်းယူႇၶႃႈ၊ ၵူၺ်းၵႃႈ မၼ်းပႆႇတူၺ်းလႄႈ ပႆႇတွပ်ႇသင်မႃးၶႃႈ။ ၵႂႃႇလႄႈ ၵႂႃႇၶတ်းၸႂ်ထူဝ်းႁႃမၼ်းတူၺ်းထႅင်ႈၵမ်းၼိုင်ႈလႄႈ။ ဢေႃႈ ဢေႃႈၶႃႈမႄႈ။ ဝႃႈႁိုဝ်လုၵ်ႈပႅင်း။ ဢေႃႈ မႄႈ လုၵ်ႈထူဝ်းၾူၼ်းႁႃမၼ်းလၢႆပွၵ်ႈၼႃႇ ၵူၺ်းမၼ်းဢမ်ႇႁပ်ႉၾူၼ်းလူး။ ႁိုဝ် ႁဵတ်းႁိုဝ်လႃႇၼၼ်ႉၵေႃႈမၼ်း ႁဝ်းလူဝ်ႇလႆႈမိူဝ်းႁႃပႃႈၶမ်းလီ ႁႂ်ႈလုၵ်ႈၸၢႆးမၼ်းမႃးဢဝ်ပုၼ်ႈၽွၼ်းၼႃႇ။ လႃးလႃး ဢမ်ႇလႆႈၼႆတႄႉ ႁဝ်းလူဝ်ႇမိူဝ်းႁိူၼ်းပူႇၵၢင်ႉပူႇၵႄႇ မႄႈဝႃႈတႄႉ။ ဢေႃႈ။ လုင်းၵႄႇၶႃႈ လုင်းၵႄႇ ၸွင်ႇယူႇႁိူၼ်းၶႃႈႁႃႉ။ မီးသင်ၽွင်ႈ ၼၢင်းလၢႆးယိင်းၶဝ်။ ၶဝ်ႈမႃးၼင်ႈၵွၼ်ႇၼႄႇ ၼၢင်းလၢႆးယိင်းၶဝ်။ မီးလွင်ႈသင်မႃး မိူဝ်ႈလဵဝ်ၼႆႉ။ ၶႃႈမီးလွင်ႈမႆႈၸႂ်ဝႆႉၶႃႈဢေႃႈ။ မိူဝ်ႈလဵဝ်ၼႆႉ ၶႃႈလႆႈယိၼ်းၵူၼ်းၼႂ်းဝၢၼ်ႈၼႂ်းၼႃးၼႆႉ လၢတ်ႈထိုင်ၸိုဝ်ႈလုၵ်ႈယိင်းၶႃႈၼႆႉ ပေႃးပၼ်ႇလူင်ဝႆႉၶႃႈဢေႃႈ ဝႃႈၼွင်ႉပႅင်းၼႆႉ ၸပ်းတွင်ႉၼႆၶႃႈဢေႃႈ။ ၶႃႈၵေႃႈလႆႈမိူဝ်းထၢမ်မၼ်းတီႈႁိူၼ်းၼၼ်ႉၼႃႇၼေႃႈ။ မၼ်းၵေႃႈလႆႈလၢတ်ႈဝႃႈ ၶႃတင်းၸၢႆးလၢဝ်လႅင်းၼႆႉ လႆႈပူၼ်ႉတိၼ်ပူၼ်ႉမိုဝ်းၵၼ်ယူႇၵေႃႈ ပႃးတွင်ႉဝႆႉၼႆၶႃႈဢေႃႈ။ ယွၼ်ႉၼၼ်လႄႈ ၶႃႈလႆႈမႃးတိူင်ႇပၢင်ႇတီႈလုင်းၵႄႇႁဝ်းၶႃႈ။ လႆႈငိၼ်းယူႇ ဝွင်ႈဝႅင်ႈၼႆႉၵေႃႈ ႁဵတ်းႁိုဝ်ဢႃႈ ၼွင်ႉပႅင်း၊ ၸၢႆးလၢဝ်လႅင်းၼၼ်ႉ ပဵၼ်လုၵ်ႈၽႂ်ဢႃႈ ယူႇတီႈလႂ်ဢႃႈ။ ဢေႃႈ ၸၢႆးလၢဝ်လႅင်း ယူႇတီႈၼႆႈ ပဵၼ်ၵူၼ်းဝၢၼ်ႈႁဝ်းၵူၺ်းဢေႃႈ၊ မၼ်းပဵၼ်လုၵ်ႈလုင်းလႃႉလူင်ၶႃႈ ပႃႈၶမ်းလီဢေႃႈ။ ယဝ်ႉၵေႃႈ မၼ်းၵေႃႈ မိူဝ်ႈလဵဝ်တႄႉ မၼ်းၵေႃႈ ၶိုၼ်ႈႁဵၼ်းမိူင်းထႆးဢေႃႈၶႃႈ။ ၶႃႈၵပ်းသိုပ်ႇမၼ်း လႆႈမီး 4 လိူၼ်ၼႆဢေႃႈ။ ယွၼ်ႉၼၼ်လႄႈ ၶႃႈလႆႈမိူဝ်းထၢမ်ပႃႈၶမ်းလီၶဝ် တီႈႁိူၼ်းၶႃႈဢေႃႈ။ ၵေႃႈလၢတ်ႈၼႄလွင်ႈတၢင်းၶဝ်မူတ်းသဵင်ႈယဝ်ႉ၊ ၶဝ်တႄႉၵေႃႈဝႃႈ တေၵပ်းသိုပ်ႇလုၵ်ႈၸၢႆးၶဝ်ၼႆၶႃႈဝႃႈ။ ဝႆႉၵႃႈ ဝၢႆးလင်ၼၼ်ႉမႃးၵေႃႈ ဢမ်ႇလႆႈယိၼ်းသင်ထႅင်ႈၼႆ ၶႃႈၵေႃႈမီးလွင်ႈမႆႈၸႂ် လႄႈၵေႃႈလႆႈမႃးတိူင်ႇပၢင်ႇတီႈလုင်းၵႄႇႁဝ်းၼႆၶႃႈ။ သင်ၼွင်ႉပႅင်းလၢတ်ႈဝႃႈ ၸၢႆးလၢဝ်လႅင်းၼၼ်ႉ ပဵၼ်ပေႃႈလွၼ်ႉတႄႉၵေႃႈ လူဝ်ႇႁွင်ႉတူဝ်ၸၢႆးလၢဝ်လႅင်း တင်းပေႃႈမႄႈၶဝ် မႃးဢဝ်ပုၼ်ႈၽွၼ်းတုၵ်းယွၼ်းၼၼ်ႉၼႃႇ။ ပေႃးၼၼ်တႄႉ လူဝ်ႇသိုပ်ႇၽူင်းတူၺ်းပႃႈၶမ်းဢေႃႈ။ ပႃႈၶမ်းၵေႃႈ ပဵၼ်မႄႈၸၢႆးလၢဝ်လႅင်းၶဝ်ၼႃႇၼေႃႈ။ လူဝ်ႇထၢမ်တူၺ်းလွင်ႈတၢင်းႁွင်ႉမႃးၵွၼ်ႇ။ ဢေႃႈ မႂ်ႇသုင်ၶႃႈ လုင်းၵႄႇ၊ မီးလွင်ႈတၢင်းသင်သေ ထူဝ်းႁႃၶႃႈၵေႃႈ ဢမ်ႇႁူႉၶႃႈ။ ပႃႈၶမ်းယူႇလႂ်ဝႆႉၵေႃႈ ဢမ်ႇႁူႉ၊ ၶႂ်ႈမီးလွင်ႈတၢင်း ၶႂ်ႈဢုပ်ႇဢိတ်းၼႆဢေႃႈ။ ဢေႃႈ မိူဝ်ႈလဵဝ်ၼႆႉ ၶႃႈဢမ်ႇမီးတီႈႁိူၼ်းၶႃႈ၊ ပေႃးယဝ်ႉၵေႃႈ ၽူဝ်ၶႃႈၵေႃႈ ဢမ်ႇမီးတီႈႁိူၼ်းၶႃႈ၊ မႃးမီးဝႆႉၼႂ်းပွႆးဢေႃႈ။ ဝွင်ႈဝႅင်ႈၼႆႉ ၸွင်ႇငိၼ်းဢမ်ႇႁူႉၼေႃႈ၊ လွင်ႈၼွင်ႉပႅင်းၸပ်းတွင်ႉၼႆၼၼ်ႉ။ ဢေႃႈ ၵေႃႈလႆႈငိၼ်းယူႇ ဢိတ်းဢွတ်းဢေႃႈ။ ၵူၺ်းၵႃႈ ဢမ်ႇၵဵဝ်ႇသင်ၵၼ်တင်းၶႃႈၶဝ်ၶႃႈလႃႇ။ မိူဝ်ႈလဵဝ် တင်းပႃႈလႃႉယဵၼ်ၶႃႈ ၼွင်ႉပႅင်းမႃးဢုပ်ႇတီႈႁိူၼ်းပူႇၵႄႇႁဝ်းဝႃႈ ပေႃႈလွၼ်ႉၼၼ်ႉ ပဵၼ်ၸၢႆးလၢဝ်လႅင်းၼႆဝႃႇ။ မိူဝ်ႈလဵဝ်ၼႆႉ ၶႂ်ႈႁႂ်ႈပႃႈၶမ်းမႃးဢုပ်ႇတီႈႁိူၼ်းပူႇၵႄႇၼႆၼႄႇ။ ဢေႃႈ ဢေႃႈၶႃႈ ဢေႃႈၶႃႈ၊ ပေႃးၸိူင်ႉၼၼ်ၵေႃႈ ၶႃႈတေလုၵ်ႉတီႈပွႆး မႃးဝႄႉႁိူၼ်းလုင်းၵႄႇၶဝ်ဝႆႉၶႃႈ ပေႃးၼႆ။ ဢေႃႈ ဢေႃႈၶႃႈ ဢေႃႈၶႃႈ၊ ဢၼ်ၼႆႉၵွၼ်ႇၶႃႈ၊ မႃးတီႈႁိူၼ်းၶႃႈ ပေႃးၼၼ်။ ဢေႃႈၶႃႈ ဢေႃႈၶႃႈ၊ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ လုင်းၵႄႇ။ ဢေႃႈ မႂ်ႇသုင်ၶႃႈ ပႃႈၶမ်း၊ ၶဝ်ႈမႃးၼင်ႈတၢင်းၼႂ်းၵွၼ်ႇၼႄႇ။ ဢေႃႈၶႃႈ၊ ၶႃႈၵေႃႈတိုၵ်ႉလုၵ်ႉတီႈပွႆးမႃးၶႃႈ၊ ၶႃႈၵေႃႈမၢၵ်ႈမၢၵ်ႈၼႅတ်ႈၼႅတ်ႈႁေမႃးၶႃႈၼႄႇ။ ၼႆႉ ၼၢင်းလႃႉယဵၼ်ၶဝ်ၵေႃႈ မႃးပႂ်ႉႁိုင်ယဝ်ႉဝႃႈ။ ပႃႈၶမ်းၵေႃႈ လႆႈငိၼ်းယူႇ ဝွင်ႈဝႅင်ႈၼႆႉ ပိူၼ်ႈသွပ်းသႅပ်းၵၼ် ဢၼ်လွင်ႈၼွင်ႉပႅင်းပႃးတွင်ႉၼႆၼၼ်ႉ။ မၼ်းလၢတ်ႈမႄႈၶဝ်ဝႃႈ ၸပ်းတွင်ႉတင်းလၢဝ်လႅင်းၼႆဝႃႇ၊ ၼႆႉမႃးတိူင်ႇပၢင်ႇပူႇၵႄႇၼႆ။ ပႃႈၶမ်းဝႃႈႁိုဝ်။ ဢေႃႈ ၼၼ်ႉၼႆႉၵေႃႈ ၶႃႈၵေႃႈလႆႈငိၼ်းၶၢဝ်ႇ ဝွင်ႈဝွင်ႈဝႅင်ႈဝႅင်ႈႁေၵေႃႈ ၶႃႈၵေႃႈထူဝ်းၽူင်းၸူးလုၵ်ႈၸၢႆးၶႃႈယူႇ။ တႄႉဝႃႈ လုၵ်ႈၸၢႆးၶႃႈဝႃႈ မၼ်းလႆႈမိူဝ်းလႄႇၼႆႉ ၶဝ်ပဵၼ်တႆးၵေႃႉၵၼ် မိူဝ်းလဵၵ်ႉႁေၵေႃႈ မၼ်းလႆႈမိူဝ်းလႄႇသိုဝ်ႈသိုဝ်ႈယူဝ်းယူဝ်း ၸိူင်ႉၼၼ်ၵူၺ်း။ မိူဝ်ႈလုၵ်ႈၸၢႆးၶႃႈမိူဝ်းလႄႇၼႆႉ ဢီႈလႃႉယဵၼ်ၵေႃႈ မီးႁိူၼ်းဢေႃႈၼႆၶႃႈဝႃႈ။ ၸိုင်ၸၢင်ႈဝႃႈၼၼ်လႃႇ ပႃႈၶမ်းလီ၊ လုၵ်ႈယိင်းၶႃႈၵေႃႈလၢတ်ႈယူႇလူး ဝႃႈပေႃႈလုၵ်ႈဢွၼ်ႇၼႆႉ ပဵၼ်ၸၢႆးလၢဝ်လႅင်း လုၵ်ႈပႃႈၶမ်းလီၼၼ်ႉဢေႃႈ။ သူပႆႇမႃးလၢတ်ႈလီလၢတ်ႈ မႃးၼႄလုၵ်ႈၸၢႆးႁဝ်းဝႃႈ ပဵၼ်ပေႃႈလုၵ်ႈဢွၼ်ႇသူၼႆႉ၊ ဢမ်ႇႁူႉလုၵ်ႈသၢဝ်သူၼႆႉ ၵႂႃႇပႃးတွင်ႉၸွမ်းၽႂ်မႃး တမ်းဢမ်ႇႁူႉ၊ မႃးၼႄလုၵ်ႈၸၢႆးပဵၼ်ပေႃႈလုၵ်ႈဢွၼ်ႇ။ လုၵ်ႈၸၢႆးႁဝ်းၼႆႉ မႃးလႄႇႁိူၼ်းၼိုင်ႈၵမ်းၼိုင်ႈၵမ်းဢွၼ်ႇၵူၺ်း၊ ၶၢဝ်းယၢမ်းၸူဝ်ႈၵႅပ်ႉၸူဝ်ႈၵမ်းဢွၼ်ႇၵူၺ်း။ မိူဝ်ႈလဵဝ်ၼႆႉ လုၵ်ႈၸၢႆးႁဝ်း ပေႃးဝႃႈၶိုၼ်ႈႁဵၼ်းတီႈမိူင်းထႆးယဝ်ႉဢေႃႈ။ သူမႃးၼႄလုၵ်ႈၸၢႆးၸိူင်ႉၼၼ်ၼႆ ႁဝ်းဢမ်ႇပဵင်းၽေႃးၸႂ်။ ၽိူဝ်ႇတႃႇတေမႃးၼႄဝႃႈ လုၵ်ႈၸၢႆးပဵၼ်ပေႃႈလုၵ်ႈဢွၼ်ႇ တႃႇသူၵႂႃႇႁႃတၢင်းၸွမ်းဝၢၼ်ႈၸိူင်ႉၼၼ်ၼႆၵေႃႈ သူမႃးႁဵတ်းပေႃႈလုၵ်ႈဢွၼ်ႇသူၼႄႈ။ သူတႃႇတေလႆႈမီးပေႃႈလုၵ်ႈဢွၼ်ႇႁေ သူတႃႇတေဢမ်ႇလႆႈထုၵ်ႇလိုပ်ႈဢွၵ်ႇဝၢၼ်ႈ။ ဝႃႈႁိုဝ် ၼွင်ႉပႅင်း၊ ယႃႇပေလႅၼ်၊ ပေႃႈလုၵ်ႈဢွၼ်ႇပဵၼ်ၽႂ်တႄႉတႄႉ ၵႃႈတေၵႂႃႇႁွင်ႉမႃးသၢင်ႈလၢင်းၵၼ်ၼေႃႈ။ လွင်ႈၼႆႉပွႆႇဝႆႉႁိုင်လႆႈၵူၺ်း။ ပႃးတွင်ႉမီးပေႃႈလုၵ်ႈဢွၼ်ႇၼႆႉ မၼ်းၶိုၵ်ႉၼႃႈဝၢၼ်ႈႁဝ်းတႄႉဝႃႈၼႆ မႂ်းဝႃႈ။ ဢေႃႈ ၶႃႈဢမ်ႇၸၢင်ႈၵႂႃႇႁႃပေႃႈလုၵ်ႈဢွၼ်ႇမႃးတီႈလႂ်။ ပေႃႈလုၵ်ႈဢွၼ်ႇၶႃႈၼႆႉ ပဵၼ်လၢဝ်လႅင်းၵူၺ်း။ မၼ်းဝႃႈမၼ်းႁၵ်ႉၶႃႈ မၼ်းတေဢဝ်ၶႃႈလႄႈ ၶႃႈၵေႃႈၽွမ်ႉမၼ်းမႃးၵူၺ်း။ ယဝ်ႉၵေႃႈ မၼ်းၵေႃႈဝႃႈ မၼ်းဝႃႈထႅင်ႈဝႃႈ ပေႃးမၼ်းၵႂႃႇႁဵၼ်း 5 လိူၼ်သေ မၼ်းတေၶိုၼ်းပွၵ်ႈမႃးဢဝ်ၶႃႈၼႆဢေႃႈ။ ဢၼ်မႂ်းလၢတ်ႈၼႆႉၵေႃႈ ပဵၼ်လူမ်းလၢႆလၢႆ ဢမ်ႇမီးသၢၵ်ႈသေႇသင်။ ႁၼ်ဢဝ်လူး တွင်ႉမႂ်းၵေႃႈ တေယႂ်ႇမႃးၵူႈဝၼ်းၼၼ်ႉၼႄႇ။ ပေႃးၵဝ်ပူႇၵႄႇဝႃႈတႄႉ တေလႆႈတႅပ်းတတ်းၸွမ်းၼင်ႇပိူင်ဝၢၼ်ႈႁဝ်းမီးမႃး ၸဵမ်မိူဝ်ႈလႂ်ဢေႃႈဝႃႈ တေလႆႈမီးပေႃႈလုၵ်ႈဢွၼ်ႇဢေႃႈ။ ဢေႃႈ ပေႃးလၢဝ်လႅင်းဢမ်ႇမႃးဢဝ်ပုၼ်ႈၽွၼ်းၶႃႈၵေႃႈ ၶႃႈတေလဵင်ႉလုၵ်ႈႁင်းၵူၺ်းၵူၺ်းဢေႃႈ။ ပေႃးၼၼ်ၵေႃႈ ၵဝ်ပူႇၵႄႇဝႃႈ တေလႆႈတႅပ်းတတ်းၸွမ်းၼင်ႇပိူင်ဝၢၼ်ႈႁဝ်းမီးမႃး ၸဵမ်လႂ်ၼၼ်ႉၼႃႇၼေႃႈ။ ပႃးတွင်ႉမီးပေႃႈၼႆႉ မၼ်းၶိုၵ်ႉၼႃႈဝၢၼ်ႈႁဝ်းတႄႉတႄႉဝႃႈ မႂ်းတေလႆႈဢွၵ်ႇယူႇၼွၵ်ႈဝၢၼ်ႈၼေႃႈ။ ပေႃးလဵင်ႉလုၵ်ႈယဝ်ႉ ၸင်ႇၵွႆႈၶိုၼ်းမႃးယူႇၼႂ်းဝၢၼ်ႈၼႆႉ ၵဝ်ပူႇၵႄႇတႅပ်းတတ်းၸိူင်ႉၼႆဢေႃႈ။ ဢေႃႈ ယိၼ်းၸူမ်းၶႃႈ လုင်းၵႄႇၶႃႈ မိူဝ်းၶႃႈဝႃႈၼႆ။ ဢေႃႈ လႄႈ လႄႈၶႃႈ။ ၵမ်းၼႆႉ ၶႃႈတေယွၼ်းမိူဝ်းၵွၼ်ႇၼႃႇၶႃႈ လုင်းၵႄႇ။ ဢေႃႈၶႃႈ ဢေႃႈၶႃႈ။ ဢွၼ်ၵၼ်မိူဝ်းလႄႈ လႄႈၶႃႈ မိူဝ်းသူင်ႇၵၼ်ၼႆႉ။ ဝၼ်းလိူၼ်ပူၼ်ႉပီ လွမ်မွင်းၵေႃႈပွင်ၸႂ်ယိင်း လွမ်မွင်းၵေႃႈႁၵ်ႉဢၼ်မေႃႁၵ်ႉၵိုဝ်း မီးၵေႃႈမႃးပၼ် ယူႇဢိုမ်ပၼ်လွင်ႈသိုဝ်ႈၵေႃႈ ဢမ်ႇယိၼ်းယၢဝ်းလႆႈမိူၼ်ဢၼ်ႁဝ်းၾၼ်။ ပဵၼ်သင်လႄႈ ၵေႃႉဢၼ်လၢတ်ႈဝႃႈ ႁၵ်ႉႁဝ်း တေဢမ်ႇပွႆႇၽႃႈႁဝ်းၼႆၼၼ်ႉ ယၢမ်းၼႆႉ ပွႆႇၽႃႈႁဝ်းသေ ႁႂ်ႈႁဝ်းလႆႈထူပ်းတၢင်းတိုၵ်ႉၸႂ်လႄႈ တၢင်းယၢပ်ႇၸႂ်ၵေႃႉလဵဝ်။ ၽိင်ႈထုင်းမိူဝ်ႈၵွၼ်ႇၼႆႉ ၽႂ်ၵေႃႈတမ်းမႃးၼေႃႈ။ ပေႃးဝႃႈၸပ်းတွင်ႉလႄႈ ဢမ်ႇမီးၽႂ်ဢဝ်ပုၼ်ႈၽွၼ်းၼႆႉ တေလႆႈဢွၵ်ႇယူႇၼွၵ်ႈဝၢၼ်ႈ။ မၼ်းထုၵ်ႇမႅၼ်ႈယဝ်ႉႁႃႉ၊ ၼၢင်းယိင်းပႃးတွင်ႉၵေႃႉၼိုင်ႈ လႆႈမႃးဢွၵ်ႇယူႇၼွၵ်ႈဝၢၼ်ႈသေ ၽူႈၸၢႆးဢၼ်ႁဵတ်းႁႂ်ႈၸပ်းတွင်ႉၼႆႉ ဢမ်ႇဢဝ်ပုၼ်ႈၽွၼ်း ယဝ်ႉပၢႆႈပႅတ်ႈၼၼ်ႉလူး။ ႁဝ်းသမ်ႉ ထုၵ်ႇတူင်ႇဝူင်းသီႉၼႄးသေဢမ်ႇၵႃး ထုၵ်ႇၵူၼ်းလူင်ဝၢၼ်ႈ လိုပ်ႈဢွၵ်ႇဝၢၼ်ႈထႅင်ႈ။ တႃႇၵူၼ်းၸၢႆးၵေႃႉဢမ်ႇဢဝ်ပုၼ်ႈၽွၼ်း လွင်ႈႁဵတ်းသၢင်ႈတူဝ်ၵဝ်ႇၼၼ်ႉသမ်ႉ မၼ်းဢမ်ႇမီးၽႂ်လၢတ်ႈထိုင်၊ ဢမ်ႇမီးၽႂ်သီႉၼႄး၊ ဢမ်ႇမီးၽႂ်ပၼ်တၢမ်ႇသင်ၼၼ်ႉ မၼ်းထုၵ်ႇမႅၼ်ႈယဝ်ႉႁိုဝ်။ မီးဢူၺ်းၵေႃႉႁိမ်းၸမ် ပၼ်ႁႅင်းမႂ်ႇသိုပ်ႇတၢင်းပႆ ယႃႇလိုမ်းၵေႃႉႁၵ်ႉႁဝ်းလူၺ်ႈဢူၵ်းၸႂ်။ ၵဵပ်းလွင်ႈတိူဝ်ႉၸႂ် ပဵၼ်ႁႅင်းတႃႇပၢၼ်ၽွႆႇယိင်း သိုပ်ႇၶဝ်ႈတၢင်းၸၢတ်ႈပၢၼ် လူၺ်ႈဢဵၼ်ႁႅင်း ဢၼ်ဢဝ်လွင်ႈဢၼ်ပူၼ်ႉၵႂႃႇ ၸိူဝ်းလႆႈၸဵပ်းၼၼ်ႉ မႃးပဵၼ်တွၼ်ႈသွၼ် တေဢဝ်ပိုၼ်းဢဝ်မၵ်း ဢၼ်ယၢမ်ႈသိုဝ်ႈၸေႃး